တူၺ်းသၢမ်တူဝ်လိုၼ်းသုတ်းၶွင်မၢႆၾူင်းႁဝ်း တေလၢတ်ႈမဵဝ်းတီႈ ႁဵတ်းႁႂ်ႈႁဝ်းမီးတၢင်းသိူဝ်း ထွမ်ႇတၢင်းၼႆႉၶႃႈ။ တူဝ်ၼပ်ႉမၢႆ 1 ငိုၼ်း ငိုၼ်း ငိုၼ်း။ တူဝ်ၼပ်ႉမၢႆ 2 သိုဝ်ႉၶူဝ်း။ တူဝ်ၼပ်ႉမၢႆ 3 တၢင်းႁၵ်ႉဝၢၼ်ၸိုၼ်ႈလီ။ တူဝ်ၼပ်ႉမၢႆ 4 ၼမ်ႉၸဵမ်းလႄႈၼမ်ႉမဝ်းလီလီ။ တူဝ်ၼပ်ႉမၢႆ 5 တၢင်းၵိၼ်ဝၢၼ်ဝၢၼ်။ တူဝ်ၼပ်ႉမၢႆ 6 ဢႅဝ်ႇလႄႇၽုၺ်ႇႁူမိုၼ်းတႃ။ တူဝ်ၼပ်ႉမၢႆ 7 ၼွၼ်းႁႂ်ႈတဵမ်တီႈ။ တူဝ်ၼပ်ႉမၢႆ 8 လွင်ႈၼိူဝ်ၵူႇလႆႈဝႃႈပေႇၸႂ်။ တူဝ်ၼပ်ႉမၢႆ 9 ဢူၺ်းၵေႃႉႁူႉၸႂ်။ တူဝ်ၼပ်ႉမၢႆ 0 သဵင်ၽဵင်းၵႂၢမ်းလီထွမ်ႇ။ ပိူင်တႅၵ်ႈမၼ်း သၢမ်တူဝ်လိုၼ်းသုတ်းပဵၼ် 363 ၼေႃႈ။ တူဝ်ၼပ်ႉမၢႆ 1 3 တူဝ်ၼပ်ႉမၢႆ 1 3 တူဝ်ၼပ်ႉမၢႆ 3 ၼေႃႈ တၢင်းႁၵ်ႉဝၢၼ်ၸိုၼ်ႈလီ ၼင်ႇႁိုဝ်တီႈပွင်ႇမိူဝ်ႈၵႆႈ။ တူဝ်ၼပ်ႉမၢႆ 6 ဢႅဝ်ႇလႄႇၽုၺ်ႇႁူမိုၼ်းတႃ။ တူဝ်ၼပ်ႉမၢႆ 3 တၢင်းႁၵ်ႉဝၢၼ်ၸိုၼ်ႈလီ။ ပွင်ႇဝႃႈ တၢင်းသိူဝ်းၶွင်ၵူၼ်းၵေႃႉၼႆႉ ပေႃးႁဝ်းဢဝ် သၢမ်တူဝ်လိုၼ်းသုတ်းၶွင်တူဝ်ၼပ်ႉမၢႆၾူင်းမႃးလေႃးၵၼ်ၼႃႇ 363 ႁူမ်ႈလေႃးၵၼ်မႃးသၢမ်တူဝ်ၵေႃႈ တေၽတ်းႁေႃးပဵၼ် တၢင်းႁၵ်ႉဝၢၼ်ၸိုၼ်ႈလီ ဢႅဝ်ႇလႄႇၽုၺ်ႇႁူမိုၼ်းတႃ တၢင်းႁၵ်ႉဝၢၼ်ၸိုၼ်ႈလီ။ ပေႃးၶႂ်ႈႁူႉဝႃႈ တၢင်းသိူဝ်းၶွင်ၵူၼ်းၵေႃႉၼႆႉ ယူႇတီႈလႂ်ၼႆ ႁဝ်းမႃးတူၺ်းသၢမ်တူဝ်လိုၼ်းသုတ်းၶွင်မၢႆၾူင်း ၶွင်ႁဝ်းၵေႃႈယဝ်ႉ ၶွင်ပိူၼ်ႈၵေႃႈယဝ်ႉ။ တၢင်းႁၵ်ႉဝၢၼ်ၸိုၼ်ႈလီဝႃႈ ပွင်ႇဝႃႈ ပေႃးတၢင်းႁၵ်ႉဝၢၼ်ၸိုၼ်ႈၼႆ မၼ်းသိူဝ်းၸႂ်ၼႃႇ ၵူၼ်းၵေႃႉၼႆႉ ၸႂ်လီၼႃႇ။ သမ်ႉမႃးမီးထႅင်ႈၶေႃႈ ဢႅဝ်ႇလႄႇၽုၺ်ႇႁူမိုၼ်းတႃ ပေႃးလႆႈလႄႇၼႆ ၸႂ်သိူဝ်းၼႃႇ။ ယဝ်ႉၵေႃႈ 363 ၼေႃႈ သၢမ်ၼၼ်ႉ တူဝ်ၵေႃႈပဵၼ်ဝႃႈ တၢင်းႁၵ်ႉဝၢၼ်ၸိုၼ်ႈလီ ပွင်ႇဝႃႈ မၼ်းဝႆႉတၢင်းႁၵ်ႉပဵၼ်လမ်ႇလွင်ႈ ပေႃးတၢင်းႁၵ်ႉလီၵေႃႈ ၸႂ်လီၼႃႇ။ ယဝ်ႉၵေႃႈ ပေႃးလႆႈဢႅဝ်ႇလႄႇၽုၺ်ႇႁူမိုၼ်းတႃၵေႃႈ ၸႂ်သိူဝ်းၼႃႇ။ ဢၼ်ၼႆႉ ၵူၼ်းၵေႃႉၼႆႉ မၼ်းပဵၼ်ၸိူင်ႉၼႆၼေႃႈၼႆ ႁဝ်းတေလႆႈၸွမ်းၸႂ်ၶဝ်လႆႈဢႃႈ။ ဢဝ်ၵႂႃႇၸွမ်းၸႂ်ၵေႃႉႁၵ်ႉ ၵေႃႉႁၵ်ႉမၼ်းၶႃႈလႄႈၼႃႇ။ ၼႃႇႁႃႉ ၸႂ်ႈတႄႉယူႇၶႃႈႁႃႉ လၢတ်ႈၼႄၵၼ်မႃးၽွင်ႈၶႃႈလႄႈၼႃႇ။ ၼႃႇႁႃႉ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ သြႃႇတိုၼ်းလီ သြႃႇၵႃႈပၢၼ်မႂ်ႇ ဝူၼ်ႉထိုင်ၸူဝ်ႈၸႃႇတႃႇ ဝူၼ်ႉထိုင်သြႃႇတိုၼ်းလီ မႂ်ႇသုင်ၶႃႈ။